ၵူႈလုင်းၼႃႈၶႃႈ ပီႈၼႆႉၶႃႈ ပီႈယႂ်ႇယဝ်ႉ ပႂ်ႉဝႆႉၶႃႈ။ ဢေႃႈ လဵပ်ႈၼႃႈ ၶဝ်ႈမူတ်း။ ဢေႃႈၶႃႈ မႃး ၼႆႉၶႃႈၼႆႉ ၵူႈလုင်းၼႃႈၶႃႈ ပီႈယႂ်ႇ။ ဢေႃႈ ဢေႃႈ ၸူမ်းဢဝ် ၸူမ်းဢဝ် ၼင်ႈ ၼင်ႈၶႃႈလုင်း။ ဢူဝ်ႈ ၶွင်တွၼ်ႈၶႃႈ မီးထႅင်ႈဢေႃႈလုင်း မီးထႅင်ႈၼမ်ၼႃႇ သင်ဝႃႈလုင်း ၼေႃႈ။ ၶွင်တွၼ်ႈမီးထႅင်ႈ မီးထႅင်ႈၼေႃႈ။ မီးထႅင်ႈ ဢေႃႈ သင်ဝႃႈလုင်း သင်ဝႃႈဢၼ်ၼၼ်ႉ ႁႃၶၢမ်ႇၸႂ်ဝႆႉယူႇၼႃႇ။ ၵျႃႉ ပေႃးမီးထႅင်ႈၼၼ်ႉၼေႃႈ ၵျႃႉ ၵျႃႉ လီ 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 ဢၼ်ၼႆႉ။ ဢေႃႈၶႃႈ ဢၼ်တီႈပီႈယႂ်ႇဝႃႈ သင်ဝႃႈ ဢၼ်ဝႃႈၶႃႈၼၼ်ႉ မိူဝ်ႈလဵဝ်ၼႆႉ ပီႈယႂ်ႇႁဝ်းၶႃႈ မႃးၵဵပ်းလၢၼ်သၢဝ်လုင်းၶႃႈ ယိင်းလၢဝ်ၽွင်း။ မိူဝ်ႈလဵဝ်ၼႆႉ လုင်းႁဝ်းမီးၸႂ်ဝူၼ်ႉပၼ်ၸိူင်ႉႁိုဝ်ၶႃႈ။ ဢေႃႈ ပေႃးလၢၼ်ယိင်းၶွင်ၵဝ်ၼႆႉ ၵဝ်တိုၼ်းႁၼ်လီၸဵမ်ဝၼ်းၼၼ်ႉၼႃႇ ၵိုင်ႇဢၢပ်ႈၵၼ်ၼႃႇ သွင်ၵေႃႉၼႆႉၼႃႇ။ ဢေႃႈ ၸွင်ႇပီႈဢၢႆႈမၼ်းသမ်ႉ လီႁၼ်လီၸွမ်းယူႇၶႃႈႁႃႉ။ ဢေႃႈ မၼ်းယဝ်ႉတီႈၵဝ်ၵေႃႈ ဢၢႆႈယဝ်ႉတီႈလုင်းမၼ်းၼႃႇ။ ယိၼ်းၸူမ်းၶႃႈၼႃႇ။ ၶိူဝ်းပီႈၼွင်ႉၵေႃႈ ယႂ်ႇမႃးၵူႈဝၼ်း။ ဢေႃႈၶႃႈ။ ၵူႈဝၼ်းၼေႃႈ ၼေႃႈ။ ဢေႃႈၶႃႈ။ ၸႂ်ႈဢၼ်ဝႃႈၼၼ်ႉ လၢၼ်ႁဝ်းၼႃႇ။ ဢေႃႈၶႃႈ ၼွင်ႉၶႃႈ ပဵၼ်သင်ၶႃႈ။ ဢေႃႈ လၢၼ်ႁဝ်းၼႆႉၼေႃႈ။ ဢေႃႈၶႃႈ။ ႁဝ်းဝႃႈ ၸိူၵ်ႈတၢၼ်ႇ ပဵၼ်ၼွင်ႉႁွင်ႈတေႃႇႁိူၼ်းၼႆဝႃႈ ၵဝ်ႁၼ်မၼ်းမၢၵ်ႈမၼ်းမီး ယူႇၼႂ်းဝဵင်း ဝၼ်းၼၼ်ႉ လႆႈဢဝ်ၶူဝ်းၶွင်ဢၼ် ၼမ်ႉၵတ်းၼမ်ႉယဵၼ် မႃးတွၼ်ႈ မႃးလဵင်ႉ ၸိူဝ်းၼၼ်ႉၵေႃႈလႆႈလႄႈ ဢၢႆႈ။ ပိူဝ်ႈဢၢႆႈၼႃႈၶီႈလဝ်ႈၼၼ်ႉလႄႈ ၶၢမ်ႇလႆႈၸႂ် ႁဵတ်းႁိုဝ်ၵေႃႈၶၢမ်ႇလႆႈၸႂ်။ ပေႃႈလုင်းၶႂ်ႈပၼ်ဢဝ် ၶၢမ်ႇပၼ်ဢဝ် လွင်ႈၼႆႉ ၼွင်ႉၶႃႈႁူႉၼႆၼႄႇ ပေႃႈလုင်း။ ၼွင်ႉဢဝ် ၼွင်ႉၵျိူၵ်ႈၶႃႈ ၼွင်ႉယွမ်း။ လုင်းဝႃႈၼႆၼႃႇ ၼွင်ႉၶႃႈၵေႃႈယွမ်း ႁႃးပီႈၼွင်ႉၵေႃႈယွမ်း လွင်ႈၼႆႉၶႃႈၵေႃႈယွမ်း ဢေႈၵေႃႈၶႃႈၵေႃႈယွမ်း ၼွင်ႉၶႃႈၵေႃႈၵျိူၵ်ႈ ၶႃႈၵေႃႈၵျိူၵ်ႈ။ ၼၼ်ႉၼႆၵေႃႈ ဢမ်ႇလိူဝ်ၶိူဝ်းပီႈၼွင်ႉ လုင်းတႄႉဝႃႈ ၵေႃႉဢၼ်ဢဝ် လၵ်ႉသွင်ႇၶွင်ၵိၼ်မႃးၼၼ်ႉ မၼ်းမီးငိုၼ်း မၼ်းမီးငိုၼ်းၼႃႇ ဢၢႆႈ မၼ်းမီးငိုၼ်းၼႃႇ။ ဢၢႆႈၼႆႉလႄႈ ၶၢမ်ႇၸဵပ်း ၶႃႈဢိတ်းၸႂ်ၼွင်ႉၶႃႈ ၼွင်ႉၶႃႈၶဝ်ပဵၼ်ၵေႃႉလဵင်ႉ ၶႃႈဢမ်ႇဢဝ်။ ၸိူင်ႉၼႆတႄႉ ပဵၼ်ယဝ်ႉ ၶၢမ်ႇယွမ်း ၼေႃႈ။ ၶွင် ၼႃႇ ၵေႃႈ ဢမ်ႇႁူႉၵႃႈပီႈၼွင်ႉ တႃႇၸွမ်းၶိူဝ်း လိူဝ်ၵႃႈပီႈၼွင်ႉ။ ဢေႃႈ မႃးၶႃႈလုင်း။ ဢေႃႈ မႃး။ ပဵၼ်ႁိုဝ်ၽွင်ႈၶႃႈလုင်း တီႈႁဝ်းလၢတ်ႈၵၼ်ဝၼ်းၼၼ်ႉ။ ၸင်ႇဝႃႈ မိူဝ်ႈဢၢႆႈမႃး တင်းပီႈဢၢႆႈမႃးၼႆႉ ဢၢႆႈၼေႃႇမိူင်းၼႃႇ ႁႃးၸွင်ႇႁႃးၽိတ်းၵၼ် ထဵင်ၵၼ်ႁေမႃးၼႆ မႃးႁူႉ။ ဢေႃႈ ပဵၼ်သင်ၶႃႈ ပဵၼ်သင်ၶႃႈ။ ပေႃးၸိူင်ႉၼၼ် ၶႃႈၵေႃႈ မီးလွင်ႈလၢႆးယူႇ ၸွင်ႇလုင်းတေ ၸႂ်ၸႂ်ၶႃႈ။ လီ ဢၢႆႈ ပႆ။ သႅမ်ႇလႅပ်ႈ ဢၢႆႈ ပေႃးဝႃႈလႆႈ ဢဝ်ၶုၼ်ၽွၼ်း။ ၸဝ်ႈၵဵပ်းၼႃႇၼႃႇ ၸဝ်ႈၵဵပ်းၼႃႇ ၵိၼ်ယႃၵေႃႈႁၢႆ။ လုင်း လုင်းပဵၼ်သင်ၶႃႈ။ ၵိၼ်ယႃၶႃႈ။ ၸဝ်ႈၵဵပ်း ၵိၼ်ဢဝ်ယႃၵေႃႈ ၵၼ်ၼႃႇ ႁၢႆ ၵိၼ်ယႃၵေႃႈ ၵိၼ်ဢဝ်။ ၼႆႉၶႃႈလုင်း ၼႆႉၼႃႇ ပီႈႁဝ်းၵေႃႈယူႇ။ ၸဝ်ႈၵဵပ်းၼႃႇ ၼၢင်းဢိူၺ်း တီႈႁိူၼ်းမူႇ တူၵ်းၸႂ်ဢဝ်ယႃႈမႃး မၼ်းလူဝ်ႇၵိၼ်လႄႈ။ လုင်းပဵၼ်ၶႃႈလုင်း။ ပီႈဢၢႆႈ လုင်းႁၢင်ႈယူႇလီၶႃႈဢေႃႈ။ ၶႃႈ ၶႃႈ ၶႃႈ။ ႁူဝ်ႁိူဝ်း။ ဢူဝ်ႈ ပီႈဢၢႆႈၶႃႈ ၸွႆႈလုင်း။ ပဵၼ်သင်ၶႃႈၼႆႉ။ ၵႂႃႇႁူင်းယႃၶႃႈၼႄႇ။ ဢဝ်လၢၼ်ၶႃႈဝႃႈ။ တူၵ်းၵဵပ်းဝႃႈလႃႈၼေႃႈ လႃႈၼေႃႈ တူၵ်းၵဵပ်းဝႃႈ။ တေႁိုဝ်ၶႃႈၼႄႇ။ ပေႃးဝႃႈ မိူဝ်ႈႁႃးၵႂႃႇႁူင်းယႃၵမ်ႈၽွင်ႈ မိူဝ်ႈဝႃႈ လၢၼ်ၵဝ် ႁႃးသဵင်ႈၵႃႈလႃႈ မိူဝ်ႈဝႃႈ ၵၢပ်ႈၸွင်ႇၼႃႇ ႁႃးသဵင်ႈၵႃႈလႃႈ မိူဝ်ႈဝႃႈ ပေႃးၼၼ် 1500 ၶႃႈလုင်း။ 1500။ ဢူၺ်း ၵမ်းၵေႃႈ ဝႃႈၵႂႃႇႁူင်းယႃၵေႃႈ မၼ်းၶႅၼ်းယူႇ ၼၢင်းဢိူၺ်း။ ၶႃႈၵေႃႈ ဢမ်ႇလႆႈဢဝ်ငိုၼ်းမႃးၼမ်ဢေႃႈ မိူဝ်ႈၼႆႉၶႃႈၼႄႇ။ သဵင်ႈ 15,000 ဝႃႈ ဢေႈ လၢၼ်ၵဝ်ဝႃႈ။ ပီႈၵေႃႈ မီးဢၼ်ၼႆႉဢၼ်ၼိုင်ႈဢေႃႈၼေႃႈ။ ပေႃးဢဝ်ၶၢႆလႆႈၵေႃႈ တေလႆႈယူႇၼႃႇ။ ဢေႃႈၶႃႈပီႈ။ ဢဝ်ၵႂႃႇဝႆႉၽၢၵ်ႇတီႈလၢၼ်ႉၵေႃႈလႆႈယူႇ။ ဢေႃႈၶႃႈပီႈ ယိၼ်းၸူမ်းမႃးၶႃႈ ယိၼ်းၸူမ်း။ ၸူမ်းမႃးၸႂ်။ ဢဝ်ငိုၼ်းလၢၼ်ႉၼႆႉႁၼ်မႃး ဢူဝ်ႈႁူဝ် ဢၢတ်ႇမႃး 30,000 ၼႃႇ။ ဢေႃႈၶႃႈ။ ၵႂႃႇဝႆႉလုင်းၼေႃႈ။ ဢေႃႈၶႃႈ ယိၼ်းၸူမ်းမႃးၶႃႈပီႈ။ ယိၼ်းၸူမ်းမႃးၼႃႇလုင်း။ ပေႃးၶႃႈလႆႈမႃးပဵၼ်လၢၼ်ၶူၺ် ႁိူၼ်းလိၼ်လူဝ်ႇ မႄးႁိူဝ်း ၸိူဝ်းၼႆႉ ၶႃႈလႆႈမႃးႁဵတ်းပၼ်မူတ်းၶႃႈၼႃႇ။ တေဢၢႆႈ။ လီဢၢႆႈ လီ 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 လီ။ ၶႃႈမီးၼႃႈၵၢၼ်ၵမ်ႉၶႃႈၼႃႇၶႃႈ ၵဝ်ၵၢၼ်တၢင်းၼွၵ်ႈၵမ်ႉ။ ဢေႃႈ လႆႈၶႃႈ လႆႈၶႃႈ။ ၵမ်ႉၶႃႈ မႃး။ ဢၢႆႈ ဢွၵ်ႇၶိုၼ်းၵႂႃႇ သူတူၺ်းတူၺ်းသေ ၸတ်းၵၢၼ်ၼၼ်ႉၼႃႇ။ လီ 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 လီ။